ၼႆႉ လၢႆးႁဵတ်းမၢၵ်ႇၶွၼ်ႇၽီလူးဝႃႈၼႃႇ။ ၼႃႈမိူၼ်ယၵ်ႉဢႃႈ ၶဵဝ်ႈယႂ်ႇၶဵဝ်ႈလူင်။ ၶွၼ်ႇၽီလူးၶႃႈဝႃႈၼႃႇ။ ယၵ်ႉၽွင်ႈ မိူၼ်ယၵ်ႉၽွင်ႈ ပွင်ဢဝ်မူတ်းဢဝ်ၶႃႈၼႃႇ တင်းမၢၵ်ႇၶွၼ်ႇၼႃႇ။ ၵူၼ်းႁဵတ်းၵေႃႈ ပဵၼ်မုၼ်ၸၢင်း ပဵၼ်ၸဝ်ႈသၢင်ႇ။ ႁႂ်ႈၸႅၵ်ႇသၵႃႇသတ်ႉထႃး ပေႃးမႃးၶိုၼ်ႈၵျွင်းၶဝ်ႈဝႃႇၼႆၶႃႈဝႃႈၼႃႇ။ ၼႆႉၵေႃႈ ပဵၼ်မၢၵ်ႇၶွၼ်ႇပွင်ၼၼ်ႉၵေႃႈၶႃႈၼႃႇ။ ၼႆႉပဵၼ်ဢၼ်လဵၵ်ႉၼႆႉၶႃႈၼေႃႈ။ ၵေႃႈတေသႂ်ႇထူင်ႁေ ပွင်မူတ်းၶႃႈၼႃႇ။ ပွင်သၵ်းၵႃႈပွင် မႃးလွင်းပွင်ၵၼ် မၢၵ်ႇၶွၼ်ႇပွင်ၼႆႉၶႃႈၼႃႇ ၸႅၵ်ႇတၵႃႇသတ်ႉထႃး ၼႆႉၶႃႈ ဢဝ်မိူဝ်းဢၢပ်ႇ သႃႇႁူဝ် သုၵ်ႈႁူဝ် ၼႆႉၶႃႈၼေႃႈ။ ႁဵတ်းၵူႈပီၶႃႈၼႃႇ မၢၵ်ႇၶွၼ်ႇပွင်ၶႃႈၼႃႇ။ သူမ်ႈပွႆႇမူၼ်းၼႆဝႃႈ တၢင်းထႆးၶဝ် ရူမ်းၵၼ်မူတ်း လၢႆၸိူဝ်ႉလၢႆမဵဝ်း ၼႆႉၶႃႈၼေႃႈ။ ပၼ်ႇ သႂ်ႇပၼ်ႇ ဝႆႉၸႅၵ်ႇသၵႃႇသတ်ႉထႃး တီႈမႃးႁူမ်ႈလူႇႁူမ်ႈတၢၼ်း။ ဢၼ်ၼႆႉပဵၼ်ဢၼ်လဵၵ်ႉၶႃႈၼေႃႈ တၢၵ်ႇလႅတ်ႇဢၼ်ၼၼ်ႉ ၼႆႉပဵၼ်ဢၼ်လဵၵ်ႉ ဢၼ်ၸႂ်ႈၼၼ်ႉ တေပဵၼ်မၢၵ်ႇၶွၼ်ႇၽီလူးၼႆၶႃႈၼႃႇ။ သူမ်ႈပွႆႇယၵ်ႉ ၶွၼ်ႇၽီလူးၼႆႉ ၵႂၢမ်းတႆးၼႃႇ။ ၼႃႈမိူၼ်ၽီလူးၽီၽၢႆးၼႆႉၶႃႈ။ ႁႄႉၽဵတ်ႇႁႄႉၽီ လိုပ်ႈၽဵတ်ႇလမ်းၽီၼႆႉၶႃႈၼႃႇ။ သူမ်ႈပွႆႇမူၼ်းၼႆႉၶႃႈ။ ဢဝ်မႃးတူၺ်း သႂ်ႇမၢၵ်ႇၶွၼ်ႇၼေႃႈၶႃႈၼႃႇ၊ သႂ်ႇထူင်ဢဝ်ၼႆႉၼေႃႈ၊ လၢႆဢၼ် သႂ်ႇထူင်ဢဝ်ၶႃႈ၊ မၢၵ်ႇၶွၼ်ႇၽီလူး ၸဝ်ႈသၢင်ႇတိုၵ်ႉသႂ်ႇထူင်ဢဝ်ၼႆႉ။ ယႂ်ႇဢႃႈ၊ ထူင်ယႂ်ႇဢႃႈ၊ မႃးႁိုဝ်လၢႆလၢႆၶႃႈလႃႇၼႆႉ၊ ၵႄႈႁၢင်ႈလၢႆလၢႆၼႆႉ လိၵ်ႈတႆး လိၵ်ႈထႆး။ ส้มปล่อยมนต์ ใช้สระผม สระหัว อาบน้ำขับไล่เสนียดจัญไร พูดผี เข้าสิง မၢၵ်ႇၶွၼ်ႇပွင်ၼႆၶႃႈၼေႃႈ။ ဝတ်ႉမႃႉၽူဝ်းထိ သီႇရိၸုမိူင်း ၸႂ်ႉၼမ်ႉသုၵ်ႈႁူဝ် ဢၢပ်ႇ ႁေႃႈပႅတ်ႈ ဢၼ်ၼၼ်ႉ မီးတင်းသဵင်ႈၼႆၶႃႈၼႃႇ။ ဢၼ်ၼႆႉ မၢၵ်ႇၶွၼ်ႇၽီလူးၼႆႉၼေႃႈ၊ ၶွၼ်ႇၽီလူး ယႂ်ႇၼၼ်ႉ လဵၵ်ႉၼၼ်ႉ တေလႆႈၶၢႆ